မုၵ်ႉသူဝ်းႁေလႄႈ လဵင်ႉလုၵ်ႈလဵင်ႉမေး ယူႇတီႈတီႈၵူၼ်းၼႆႉၵေႃႈၼႆႉ ပေႃးတၢႆ ဢမ်ႇပႆႇတၢႆၵေႃႈ တေၵႂႃႇႁႃလၢႆးတီႈပဵၼ်ပိတ်ႉၸႃႇတၢင်းလီပိူၼ်ႈႁူႉ တီႈလဵဝ်ၼႆႉ ၵမ်းမိူဝ်းဢဝ်တၢင်းႁိူၼ်းၼႆႉ ၵေႃႈလႆႈယူႇတီႈၸဝ်ႈရႁၢၼ်းၼႆႉ လႆႈႁဵတ်းၸဝ်ႈသၢင်ႇလူင် လႆႈဝေႇယႃႇဝိၸႃႇ ႁဵတ်းၵၢၼ်ၵုသူဝ်ႇယဝ်ႉ ၼင်ႇႁိုဝ်ပေႃးတေဢမ်ႇလႆႈဝတ်ႉလႆႈၽႅဝ် ပဵၼ်ဢၼ်လႂ်ၼႆႉ ၸင်ႇၵၢၼ်းၶိုၼ်ႈၵျွင်းမိူဝ်း မိူဝ်းယွၼ်းဢၶႂၢင်ႉ ယွၼ်းႁဵတ်းၸဝ်ႈသၢင်ႇ ၸဝ်ႈရႁၢၼ်းၵေႃႈ ႁပ်ႉဢဝ်ၶႂၢင်ႉပၼ်ၼႆႉ ပေႃးဝႃႈႁပ်ႉဢဝ်ၶႂၢင်ႉပၼ်ၼႆႉ ပေႃးၼႆ မၼ်းၵေႃႈမိူဝ်းဢဝ် ၶိူင်ႈၵိရိယႃႇ ႁဵဝ်ႈမၼ်း ၶိုမ်းမၼ်း တမ်ႇမၼ်းၸိူဝ်းၼၼ်ႉ ၵၢင်ႇမၼ်းၸိူဝ်းၼၼ်ႉ ၵွင်ႈမၼ်းၸိူဝ်းၼၼ်ႉ ၵေႃႈမိူဝ်းထိ ၽဝ်ၾႆး ၸုတ်ႇၾႆးလႆႈမူတ်းမူတ်း ထိမ်ႈတူၵ်းၼမ်ႉလႆႈမူတ်းမူတ်း ၼိူဝ်ႉမၼ်းသင်မၼ်းၵေႃႈ ထိမ်ႈတူၵ်းၼမ်ႉ ဢဝ်သင် ၸင်ႇၶိုၼ်ႈၵျွင်းမႃး မႃးယွၼ်းၼုင်ႈသၢင်ႇၵၢၼ်း။ ပေႃးမႃးယွၼ်းၼုင်ႈသၢင်ႇၵၢၼ်းယဝ်ႉ လီလီငၢမ်းငၢမ်း ၸဝ်ႈရႁၢၼ်းၵေႃႈ ဢဝ်သၢင်ႇၵၢၼ်းပၼ်ၼုင်ႈပၼ်။ ပေႃးၼုင်ႈပၼ်ယဝ်ႉ ဝႃႈၼႆ ၸဝ်ႈရႁၢၼ်းၼႃႇ ၸႂ်ႉဢႃးထုၵ်ႇၵၢၼ်တြႃး ၸႂ်ႉႁဵတ်းၵၢၼ်တြႃး။ ပေႃးမႃးႁၼ်ၼင်ႈႁဵတ်းၵၢၼ်တြႃးယဝ်ႉ ဝႃႈၼႆ မီးလႃႈမုၵ်ႉသူဝ်းၼႆႉ မၼ်းပဵၼ်ႁိုဝ်ဝႆႉ ၼႂ်းဢႃႇယုင်ႇလူင်မၼ်းၼၼ်ႉ ၵေႃႈမိူဝ်းႁၼ် ၸႅတ်ႈၵႂၢင်လူင် ၽၢၼ်းလူင် ပဵၼ်ပုတ်းၶႃ ပုတ်းႁူဝ် ပုတ်းဢႅဝ် ဢမ်ႇၼၼ်လႄႈ မိူဝ်းႁၼ် ၸႅတ်ႈၵွင်ႈမၼ်း ၵၢင်ႇမၼ်း ၶိုမ်းမၼ်း ယဵဝ်ႈမၼ်း ၼိူဝ်ႉႁႅင်ႈမၼ်း မိူဝ်းႁၼ် ပဵၼ်ၸိူင်ႉၼၼ် တိၵ်းတိၵ်းဢႃႈ။ ထိုင်ထမ်ႇမ ဢႃးထုၵ်ႇတြႃး ႁႃတြႃး တူၺ်းတြႃး သမ်ႉႁၼ်တြႃး ၵူႈမႃးႁၼ်ၼႆ တိၵ်းတိၵ်း ဝၼ်းလႂ်ၵေႃႈ ဝၼ်းပဵၼ်ၸိူင်ႉၼၼ် ၼင်ႈမိူဝ်ႈလႂ်ၵေႃႈ ပဵၼ်ယူႇၸိူင်ႉၼၼ် တိၵ်းတိၵ်း ၶိုၵ်ႉယဝ်ႉ ၶိုၵ်ႉယဝ်ႉ တေဝႃႈ ပႅတ်ႈႁႄၵၢၼ်မုၵ်ႉသူဝ်း ၵၢၼ်ဢၵုသူဝ်ႇလႄႈ မႃးႁဵတ်းၵၢၼ်လီၼႆၵေႃႈ တၢင်းလီၵေႃႈဢမ်ႇႁၼ် တြႃးၵေႃႈဢမ်ႇႁၼ် ၸိုင်ၵေႃႈ မိူဝ်းႁၼ်ယဵဝ်ႈ ႁၼ်ၶိုမ်း ႁၼ်မူ ႁၼ်ၵႂၢင် ဢဝ်ၸိုင်ၸိုင်ၵဝ်ၼႆႉ တေႁိုဝ်ၼေႃႈ ဝႃႈၸိူင်ႉၼၼ်။ ဢမ်ႇထူးသင်ယဝ်ႉ ၵေႃႈၼင်ႇတီႈၵႂႃႇငၢၼ်းလႆႈ တီႈဝႃႈ ဢႃးထုၵ်ႇၵၢၼ်တြႃး ႁဵတ်းၵၢၼ်တြႃးၼႆၵေႃႈ ဢမ်ႇႁၼ်တြႃးလႆႈ ၵူႈမႃးႁၼ်ယူႇၸိူင်ႉၼႆ ၼင်ႇႁၼ်ၸိူင်ႉၼႆ ၵမ်ႇမႄႈမၼ်းၼႆႉ ၶႂ်ႈပဵၼ်ႁၢင်ႈမၼ်းပဵၼ် ၵေႃႈတေထၢင်ႇႁႂ်ႈၶိုၼ်းမိူဝ်းႁဵတ်းမုၵ်ႉသူဝ်းၶဝ်ယဝ်ႉ ၶႂ်ႈပဵၼ်ႁၢင်ႈမၼ်းပဵၼ်မႃး ၵႂႃႇငၢၼ်းလၢႆးတၢင်းလိပ်းၵေႃႈယဝ်ႉ ၸင်ႇဝႃႈ မိူဝ်းယွၼ်းဢၶႂၢင်ႉၸဝ်ႈရႁၢၼ်း ဢေႃႈ ၶႃႈတပႄးသူၸဝ်ႈ ဢႃးထုၵ်ႇတြႃးမိူဝ်ႈလႂ် ၼင်ႈတြႃးမိူဝ်ႈလႂ်ၵေႃႈ ဢမ်ႇႁၼ်တြႃးၶႃႈ။ ၵူႈမိူဝ်းႁၼ်ႁဵဝ်ႈ ႁၼ်ၶိုမ်း ႁၼ်ၼိူဝ်ႉႁႅင်ႈ ႁၼ်မူ ႁၼ်ၵႂၢင် ႁၼ်ပုတ်းၶႃ ပုတ်းႁူဝ် ပုတ်းတိၼ် ႁူႉႁဵတ်းၼႆ တိၵ်းတိၵ်း မိူဝ်ႈလႂ်ၵေႃႈ မိူဝ်ႈပဵၼ်ၸိူင်ႉၼႆ ၶႃႈပဵၼ်ၼႆ ဢမ်ႇထူးသင်ယဝ်ႉ ႁဵတ်းသင်ႇၶႃႇရႁၢၼ်းၵေႃႈ တႃႇတေလႆႈၵုသူဝ်ႇၵေႃႈ ဢမ်ႇၸႂ်ႈ ၵေႃႈႁႂ်ႈလႆႈယွၼ်းဢၶႂၢင်ႉၸဝ်ႈ ထၢင်ႇႁႂ်ႈၶိုၼ်းမိူဝ်းၶႃႈလႃႈ။ ၶႂ်ႈထၢင်ႇၵေႃႈ လႆႈထၢင်ႇဝႃႈ ၸၢင်ႈပဵၼ်သင်။ ၵူၺ်းၵႃႈ ဢၼ်ၸဝ်ႈသၢင်ႇမႃး ရႁၢၼ်းဝႃႈ ပေႃးတေထၢင်ႇၵေႃႈၼႆ တေလႆႈတေႃႇတၢၼ်ႇၼႆ ဢွၼ်တၢင်းၼၼ်ႉ တေလႆႈထၢင်ႇ။ ႁဵတ်းၼႆထၢင်ႇၵႂႃႇဢမ်ႇလႆႈ။ ဢေႃႈ ဢမ်ႇပဵၼ်သင်ၶႃႈၸဝ်ႈ ၶႂ်ႈၸႂ်ႉတေႃႇတၢၼ်ႇဢၼ်လႂ်ၸႂ်ႉ ဢဝ်ၶႃႈတေႁဵတ်း ႁႂ်ႈမၼ်းပီႇပီႇပုင်ႇပုင်ႇၶႃႈလႆႈဝႃႈ။ လီယဝ်ႉ။ ဝၢႆးၼၼ်ႉၼႆ ၸဝ်ႈရႁၢၼ်းၸင်ႇမိူဝ်းၸႂ်ႉမၼ်းဝႃႈ မႂ်းၵႂႃႇမိူဝ်းၽၼ်း မႆႉလိူဝ်ႇလူင် ၸိမ်းဝၢင်းၵျွင်းႁႃႉၼႃႇ။ မိူဝ်းလၢၼ်ႇတူၵ်းၵိင်ႇမၼ်းမူတ်းမူတ်း။ ပေႃးလၢၼ်ႇၵိင်ႇမၼ်းယဝ်ႉ သမ်ႉပွမ်လမ်းမၼ်း။ ပေႃးပွမ်လမ်းမၼ်းယဝ်ႉ ၶုတ်းႁူဝ်မၼ်း။ ပေႃးၶုတ်းႁူဝ်မၼ်းယဝ်ႉ မၼ်းဢႃႇ ၽႃႇပဵၼ်ပွတ်းပဵၼ်ပႅတ်ႈဢႄႇၵွင်ႈ။ ပေႃးၵွင်ႈယဝ်ႉ မၼ်းဢဝ်ၾႆးၸုတ်ႇ ၽဵဝ်ႈလႄႈဢဝ်ၾႆးၸုတ်ႇ။ ပေႃးမႃးၸုတ်ႇယဝ်ႉ ပေႃးၼႆၵေႃႈ ၶႂ်ႈမိူဝ်းၵေႃႈမိူဝ်းလႃႈ။ ဢေႃႈ ဢမ်ႇပဵၼ်သင်ၵႃႈ။ မၼ်းၸင်ႇမိူဝ်းလၢၼ်ႇ မိူဝ်းပွမ် မိူဝ်းၽၼ်း မိူဝ်းၶုတ်း မိူဝ်းၵုၺ်ႉ မႆႉလိူဝ်ႇလူင်တင်းတူၼ်ႈ ၽၵ်းပဵၼ်မူတ်း ဢဝ်မႃးၽၵ်းပဵၼ်ၵွင်လူင်ဝႆႉ သမ်ႉၺႃးၶၢဝ်းႁိုဝ်ႉၶၢဝ်းၽူၼ်။ ၵမ်းၼႆႉ မႃးႁႃၸုတ်ႇ ဢဝ်ၶႄႇလူင်မိူဝ်းၸပ်းၾႆးမႃးၸုတ်ႇ ၸုတ်ႇႁဵတ်းႁိုဝ်ၵေႃႈ မႆႉလိူဝ်ႇယမ်းလူင်ၼႆႉႁႅင်း ဢမ်ႇမႆႈ ၸုတ်ႇႁဵတ်းႁိုဝ်ၵေႃႈဢမ်ႇမႆႈ ၸုတ်ႇႁဵတ်းႁိုဝ်ၵေႃႈဢမ်ႇမႆႈ။ မုၼ်ၸဝ်ႈၶဝ်ၼႆႉၵေႃႈ လိူၵ်ႈတၢင်းပၼ်တၢမ်ႇၼႆႉ ထၢင်ႇပၼ်တၢမ်ႇ ယူႇတႃႇတီႈလဵဝ်ယဝ်ႉၼႆႉ ၽၼ်းမၼ်းၵေႃႈပဵၼ်ယူႇ ၶုတ်းမၼ်းၵေႃႈပဵၼ်ယူႇ ၽၵ်းမၼ်းၵေႃႈပဵၼ်ယူႇ လၢၼ်ႇမၼ်းၵေႃႈပဵၼ်ယူႇ။ တႃႇတေၸုတ်ႇၾႆးၼႆႉ ႁဵတ်းႁိုဝ်ၸုတ်ႇၵေႃႈ ႁႂ်ႈလီလႆႈ ပၢႆသေပဵၼ်မႆႉလိူဝ်ႇလိပ်းၽူၼ်ထမ်ႇမ ၶွင်ယၢပ်ႇလွင်ႈမိူင်းၵူၼ်းၼႃႇ ဢမ်ႇၶႂ်ႈၵၼ်ထၢင်ႇၼႆၵေႃႈ ဝႃႈၸိူင်ႉၼႆယဝ်ႉလႃႈ မႃးၸႂ်ႉၵၼ်ၸုတ်ႇမႆႉလိူဝ်ႇလိပ်းၼႆႉ ၸႂ်ႈလွင်ႈၵူၼ်း ပွင်ႇ ၸုတ်ႇပႅတ်ႈတီႈၼိုင်ႈ ၸုတ်ႇတီႈႁိုဝ်ၵေႃႈဢမ်ႇမႆႈ ၸင်ႇၶိုၼ်းမႃး မိူဝ်းမႃးတီႈၵျွင်း ၸင်ႇမႃးလဝ်ႈတီႈၸဝ်ႈရႁၢၼ်း ၸင်ႇဝႃႈ ၸဝ်ႈဢိူၺ်း ဢၼ်ၸဝ်ႈပၼ်တၢမ်ႇပၼ် ႁႂ်ႈတေႃႇတၢမ်ႇၼၼ်ႉတႄႉ တဵမ်ၽၼ်း တဵမ်ပွမ် တဵမ်လၢၼ်ႇမၼ်း တဵမ်ၶုတ်းႁူဝ်မၼ်း ၽၵ်းယွႆႈမၼ်းတႄႉ ယဝ်ႉမူတ်းၶႃႈယဝ်ႉ။ ၵူၺ်းၵႃႈ ဢၼ်ၸဝ်ႈပၼ်ႁႂ်ႈပေႃးထိုင်တီႈထိုင်လႅၼ် ပၼ်တၢမ်ႇႁႂ်ႈၽဝ်မၼ်း ႁႂ်ႈပေႃးပဵၼ်ပျႃးၵႂႃႇႁေလႄႈ ၸင်ႇၵွႆႈမိူဝ်းဝႃႈၼႆ။ ဢၼ်ၼႆႉတႄႉ ႁိုဝ်ၽဝ်ၵေႃႈဢမ်ႇမႆႈၶႃႈ၊ မဵဝ်းမၼ်းၵေႃႈဢမ်ႇၸႂ်ႈမႆႉလိပ်းလူင်ၼၢင်း။ မဵဝ်းမီးၼမ်ႉမီးယၢင်ၵေႃႈ ႁင်းမၼ်းပိူင်ၼိုင်ႈသမ်ႉလိပ်း၊ လိူဝ်သေလိပ်းၽူၼ်သမ်ႉမႃး သမ်ႉမႃးၸႂ်ႉၵၼ် ႁႂ်ႈမၼ်း ၾႆးပေႃးမႆႈၼႆႉ မၼ်းၸၢင်ႈႁဵတ်းမႆႈၶႃႈ။ ဢၼ်ၼႆႉတႄႉ ယွၼ်းတွင်းပၢၼ်ႇၸဝ်ႈႁဝ်းၶႃႈ။ ဢၢၼ်ႇၸႂ်ယူႇ မဵဝ်းပဵၼ်ဢသၢၵ်ႈၾႆးၼႆႉ မၼ်းတေလႆႈမႆႈၵႂႃႇ။ ပၸဝ်ႈၵေႃႈ ၸုတ်ႇတူၺ်းလႄႈ ပေႃးမၼ်းတင်းမႆႈၵဝ်ၶႃႈ ၸုတ်ႇတႄႉ ပေႃးတိုၵ်းၸဝ်ႈယဝ်ႉ ႁိုဝ်ၵေႃႈမႆႈ။ ၵမ်းၼႆႉ ၸဝ်ႈရႁၢၼ်းၼေႃႈ မႃးလႄႈ ၸဝ်ႈၵေႃႈ ၸုတ်ႇၼႄမႂ်း မိူဝ်ႈၵႂႃႇ ၸဝ်ႈၸူးၵွင် မႆႉလိူဝ်လူင်မၼ်းၸိူဝ်းၼၼ်ႉ။ ပေႃးမိူဝ်ႈၸဝ်ႈႁိမ်းၼၼ်ႉယဝ်ႉ ၸဝ်ႈရႁၢၼ်းၵေႃႈ ဢဝ်ဢၽိၺ်ႇၺၢၼ်ႇတၶူဝ်းမၼ်းၸဝ်ႈ ပိုတ်ႇၼင်လိၼ်မိူင်းႁေလႄႈ တေၵႂႃႇဢဝ်ၾႆးငရၢႆးၼေႃႈ မႃးၸုတ်ႇ။ ပေႃးပိုတ်ႇၼင်လိၼ်မိူင်းၼၼ်ႉၼႃႇ ပေႃးၼႆ မုင်ႈႁၼ်ၵႂႃႇမိူင်းငရၢႆး။ မုၵ်ႉသူဝ်းလူင်ၵေႃႈ ၼင်ႈယူႇႁိမ်းၼၼ်ႉ ၸုၵ်းယူႇႁိမ်းၼၼ်ႉလႄႈ ၵွႆးတူၺ်း။ ၽိူဝ်ႇဝႃႈ ၸဝ်ႈရႁၢၼ်းတႃႇဢဝ်ဢၽိၺ်ႇၺၢၼ်ႇတၶူဝ်းမၼ်းၸဝ်ႈ ပိုတ်ႇၼင်လိၼ်မိူင်းႁေလႄႈ မုင်ႈတူၺ်းၵႂႃႇမိူင်းငရၢႆး ပေႃးၼႆၵေႃႈ မိူဝ်းႁၼ်ဢီႈသင်။ မုၵ်ႉသူဝ်းလူင်ၵေႃႈၼႆႉၵေႃႈ မိူဝ်းႁၼ်ပူႇၶဝ် မွၼ်ႇၶဝ် ၸိူဝ်ႉၶိူဝ်းၶဝ် မိူဝ်ႈမိုၼ်းမိူဝ်ႈၵွၼ်ႇ တဵမ်ပႃႈတဵမ်လုင်း တဵမ်ၶိူဝ်းတမ်ႇ မုၵ်ႉသူဝ်းၶဝ်ၸိူဝ်းၼၼ်ႉၵေႃႈ မိူဝ်းႁၼ်ၸိူဝ်းၼၼ်ႉမူတ်းမူတ်း။ တူၺ်းၵေႃႉၼၼ်ႉၵေႃႈပဵၼ် ဢၼ်မၼ်းၶိုတ်းၸိူဝ်းၼၼ်ႉ ဢၼ်မၼ်းၶိုတ်းၸိူဝ်းၼၼ်ႉ ၼၼ်ႉပဵၼ်ပေႃႈႁဝ်း ၼၼ်ႉပဵၼ်မႄႈႁဝ်း ၼၼ်ႉပဵၼ်လုင်းႁဝ်း ၼၼ်ႉပဵၼ်ဢၢဝ်ႁဝ်း ၵေႃႉဢၼ်တၢႆၵႂႃႇၸိူဝ်းၼၼ်ႉၵေႃႈ မိူဝ်းမီးၵႃႈၼၼ်ႉမူတ်းမူတ်း။ ၼႆႉ ၸိူဝ်းၶဝ်ၼႆႉ တၢႆမႃးမီးယူႇၵႃႈၼႆႉ ပဵၼ်မူတ်းမူတ်းမႃး မိူဝ်းၵႂႃႇ မိူဝ်းမီးယူႇ မိူဝ်းငရၢႆး ပဵၼ်မူတ်းမူတ်းဢႃႈၼႆ။ ၵဝ်ၼႆႉၵေႃႈ လၢႆးလၢႆး ပေႃးတၢင်းဝႃႈ ႁဵတ်းၼႆ မိူဝ်းၵႂႃႇ ပေႃးၼႆ ပေႃးတၢႆၵေႃႈ တေလႆႈမိူဝ်းၶၢမ်ႇတဵင်ႈၶဝ်ၼၼ်ႉၼႆ ဝႃႈၼႆ။ ၵူဝ်ၵမ်းၼႆႉ ဝၢႆးၵူဝ်ယဝ်ႉ မႃးၸင်ႇဝႃႈ ၸဝ်ႈရႁၢၼ်း ပိၵ်ႉၶလႃႇ ၵူဝ်ၼႆႉ ၶႃႈႁဝ်းၸဝ်ႈ ၵဝ်ၶႃႈ ၶႃႈၶႃႈဢေႃႈ။ ၵႂႃႇမိူဝ်းႁၼ်ပေႃႈႁဝ်းၶဝ် မႄႈႁဝ်းၶဝ် လုင်းႁဝ်းၶဝ် ပူႇႁဝ်းၶဝ် ၽိင်ႈႁဝ်းၶဝ် ၸိူဝ်းၼၼ်ႉ ၵႂႃႇမိူဝ်းမီးယူႇမိူင်းငရၢႆး ပေႃးၵဝ်ၶႃႈတၢႆၵေႃႈ သမ်ႉတေလႆႈၵႂႃႇမိူင်းငရၢႆး ၸိူင်ႉၼင်ႇၶဝ်ယဝ်ႉ။ ၵဝ်ၶႃႈမိူဝ်းၶႃႈယဝ်ႉ ပဵၼ်ႁိုဝ်ၵေႃႈလီၶႃႈယဝ်ႉ။ ၵဝ်ၶႃႈတေယူႇႁဵတ်းၵေႃႉၸဝ်ႈ တီႈၼႆႈၵေႃႈ ယုၵ်ႉၶိုၼ်း ၶိုၼ်းၶိုၼ်း ဢၽိၺ်ႇၺၢၼ်ႇတၶူဝ်းၸဝ်ႈ သေၵမ်းၶႃႈလႃႈ ၵူဝ်ၼႆႉၶႃႈယဝ်ႉ။ ၵမ်းၼႆႉ ၸဝ်ႈရႁၢၼ်းၵေႃႈ ယိပ်းဢဝ်ၾႆးငရၢႆး ၸၢၼ်ႇယၢင်းႁိင်ႇႁွႆႈ ယိပ်းၶိုၼ်ႈမႃး ဢၽိၺ်ႇၺၢၼ်ႇတၶူဝ်းမၼ်းၸဝ်ႈ ပိၵ်ႉၼင်ႇၼႆမိူဝ်းၼႆႉ ၸဝ်ႈဢဝ်ၾႆးငရၢႆး ဢၼ်ၸၢၼ်ႇယၢင်းႁိင်ႇႁွႆႈၼႆႉ မႃးပွႆႇသႂ်ႇၼိူဝ် ၵွင်မႆႉလိူဝ်ယၢမ်းလူင်မၼ်းၼႃႇ ၵမ်းၼိုင်ႈၵူၺ်း ၽုတ်ႇလုၵ်ႉပဵၼ်ၾႆးၵႂႃႇ မႆႈၵႂႃႇ သမ်ႉပေႃးဢမ်ႇၵိုတ်းၸၢၼ်ႇသင် သမ်ႉပေႃးပဵၼ်ၽဝ်ႇမူတ်းမူတ်း။ ၼႆႉ ၾႆးငရၢႆးၼေႃႈ ပဵၼ်ၸိူင်ႉၼႆယဝ်ႉ။ ပေႃးမၼ်းၵူဝ်ၼႆၵေႃႈ မႃးၶႂ်ႈထၢၵ်ႈၵေႃႈထၢၵ်ႈ ၶႂ်ႈမိူဝ်းၵေႃႈမိူဝ်းလႃႈ။ ၸဝ်ႈႁဝ်းလိုပ်ႈဢဝ်ၵေႃႈ မိူဝ်းၶႃႈ ဢဝ်ၵမ်းၼႆႉၸဝ်ႈ ဝၢႆးဝႆႉၼၼ်ႉယဝ်ႉ မၼ်းၸင်ႇၶိုၼ်းမိူဝ်းမႃးၵျွင်း ၶိုၼ်းမႃးယွၼ်းၼုင်ႈသၢင်ႇၵၢၼ်း။ ဝၢႆးမႃးၼွႆႉ ယွၼ်းၼုင်ႈသၢင်ႇၵၢၼ်း ၽႄလီလီငၢမ်းငၢမ်းယဝ်ႉ ၵမ်းၼႆႉ ၸဝ်ႈရႁၢၼ်းၸင်ႇၶိုၼ်းၼႄပၼ် ဢထိထၢၼ်ႇတီႈမၼ်းၼႆႉ ပတိၺ်ႇၺၢၼ်ႇတီႈမၼ်းၼႆႉ ၸင်ႇဢႃးထုတ်ႉၵၢၼ်တြႃး။ ဝၢႆးမၼ်းတေမႃးဢႃးထုတ်ႉၵၢၼ်တြႃးယဝ်ႉ မၼ်းၸင်ႇမႃးႁဵတ်းႁိုဝ် ၸင်ႇမႃးဢဝ်သၢင်ႇၵၢၼ်းယွၵ်းၶဝ် ၽႅၼ်ႇယွၵ်းၶဝ် ၵုင်ႇယိပ်းယွၵ်းၶဝ်ၸိူဝ်းၼႆႉ ၸင်ႇမႃးၶူၺ် ႁဵတ်းၸိူင်ႉၶူၺ်မေႃႈၼၼ်ႉ တႃႇတေတႃႇ ပေႃးတႃႇတမ်းၼိူဝ်ၸိၵ်းႁူဝ်မၼ်းၼႃႇ။ ပေႃးႁဵတ်းၸိူင်ႉၼၼ်ယဝ်ႉ ပေႃးၼႆ ၸင်ႇၵႂႃႇမိူဝ်းဢဝ်ဢုမ်ၼမ်ႉ ဢၼ်လဵၵ်ႉယႂ်ႇၼၼ်ႉ မႃးၽွၵ်ႈၵူၼ်ႈမၼ်းၼႆႉ သႂ်ႇၼမ်ႉ ၽွၵ်ႈတၢၼ်ႇႁူးၶဵမ် ၸင်ႇဢဝ်မႃးတဵင်ႈသႂ်ႇၼိူဝ်ႁူဝ်မၼ်းၼၼ်ႉ။ ပေႃးတႂ်ႈမၼ်းၼၼ်ႉ ၸင်ႇမႃးဢဝ်သၢင်ႇၵၢၼ်းယွၵ်းလူင် ၽႅၼ်ႇယွၵ်းလူင် ၸိူဝ်းၼၼ်ႉ ၸုပ်ႉၼမ်ႉႁႂ်ႈပူၵ်း ၵိၼ်မၼ်း ထၢင်ႇမၼ်း ၵူၼ်ႈမၼ်း ဢႅဝ်မၼ်း ၸိူဝ်းၼႆႉ ၸင်ႇမႃးဢႃးထုတ်ႉၵၢၼ်တြႃး။ ပေႃးမၼ်းတေၶႂ်ႈလပ်းၶႂ်ႈၼွၼ်း ၶႂ်ႈၼဝ်ၼွၼ်းမႃး ၼမ်ႉသမ်ႉလႆတူၵ်းမႃး ႁဵတ်းၼႆ ၸင်ႇလပ်းၸင်ႇၼွၼ်း ၸင်ႇဢႃးထုတ်ႉ ဢႃးထုတ်ႉ ဢႃးထုတ်ႉၵၢၼ်တြႃး။ ပေႃးဝႃႈဢႃးထုတ်ႉၵၢၼ်တြႃး ၸဝ်ႈရႁၢၼ်းၵေႃႈ တူၺ်းသမႃႇထိမၼ်း တၢၼ်ႇလႆႈယဝ်ႉ ပေႃးၼႆ ၸင်ႇၵႂႃႇမိူဝ်းယူႇတီႈမၼ်း ႁႂ်ႈပၼ်သတိတီႈ ႁဵတ်းၼႆႁႂ်ႈလႆႈဢႃးထုတ်ႉ ပေႃးၼႆ မိူဝ်ႈတဵင်ႈၶိုၼ်ႈမႃးၼၼ်ႉ ပဵၼ်သေႃးတႃႇပၼ်ႇ။ ပေႃးထိုင်ၵႆႇၶၼ်သုၵ်ႈၼိုင်ႈ ပေႃးၼႆ လႆႈသၵတႃႇၵၢမ်ႇ။ ၵႆႇၶၼ်သွင်သုၵ်ႈ ပေႃးၼႆ ပဵၼ်ဢၼႃႇၵၢမ်ႇ။ ပေႃးဢႃႇယုၵႂၢင်ႈမိူင်းလႅင်းယဝ်ႉ ပေႃးၼႆ ပဵၼ်ရႁၢၼ်းတႃႇၵႂႃႇ။ ၸင်ႇဝႃႈ သုတ်းတီႈမုၵ်ႉသူဝ်းလူင် တူဝ်တင်းသၢင်ႈ ပဵၼ်ရႁၢၼ်းတႃႇယူႇ။ ၵွပ်ႈပိူဝ်ႈသင် ဢႃးထုတ်ႉၵၢၼ်တြႃး ဢၼ်ဝႃႈၼၼ်ႉတႄႉ ၽူႈမၼ်းတုၵ်ႉၶယူႇၵူၺ်း။ လွင်ႈၸဵပ်း လွင်ႈၶိုၼ်ႈ လွင်ႈမွႆႈ လွင်ႈၵဵၼ်းၼၼ်ႉ ၵႅၼ်ႇ လွင်ႈၼဵတ်း လွင်ႈၼႃၼၼ်ႉတႄႉ ၽူႈမီးယူႇၵူၺ်း။ ၵွပ်ႈပိူဝ်ႈမီးဢီႈသင် ၵွပ်ႈပိူဝ်ႈမၼ်းမီးၶၼ်ႇထႃႇ ဝူတ်ႈလူင်ၼႆႉ ၼႆႉ ဢၼ်ႁဝ်းပဵၼ်မႃး တင်းၶၼႃႇၼႆႉ မၼ်းတႅၼ်းမိူဝ်ႈႁဝ်း ဢႃးထုတ်ႉၵၢၼ်တြႃးၼႆႉလႄႈ မူတ်းမူတ်းသဵင်ႈသဵင်ႈယဝ်ႉ။ ၸင်ႇဝႃႈ ဢႃးထုတ်ႉၵၢၼ်တြႃးတႄႉ ႁႂ်ႈမၼ်းပေႃးၽေးသႃႇ ၽေးၽေးသႃႇသႃႇတႄႉ မၼ်းႁႂ်ႈလီမီး။ ၵွပ်ႈပိူဝ်ႈႁဝ်းမီးဝူၼ်ႉမီးတၢမ်ႇဝႆႉ မီးၼမ်ၼမ်ၵေႃႈ ၵႃႈတေလႆႈတႅၼ်းၼမ်ၼမ်၊ မီးၵီႈၵီႈၵေႃႈ ၵႃႈတေလႆႈတႅၼ်းၵီႈၵီႈ။ ပေႃးႁဝ်းဢမ်ႇၵႅၼ်ႇတႄႉ ဢမ်ႇ မိူဝ်ႈလႂ်မၼ်းပေႇယဝ်ႉ ၸင်ႇတေၸၢင်ႈလႆႈတြႃးၼႆႉ။ ၵွပ်ႈပိူဝ်ႈၸိူင်ႉၼႆ တြႃးၼႆႉ ဢႃၼိသင်ႇသ ဢၵျူဝ်းမၼ်းၼႆႉ မၼ်းပေႇလႆႈၵႅၼ်ႇလႆႈ ၼီႈဢၼ်လူဝ်ႇၵႂႃႇပဵၼ်ငရၢႆး သေဢမ်ႇဝႃႈ ၼီႈဢၼ်လူဝ်ႇၵႂႃႇပဵၼ်တိရိတ်ႉသၢၼ်ႇ မူမႃဝူဝ်းၵႂၢႆး သေဢမ်ႇဝႃႈ ၼီႈဢၼ်လူဝ်ႇၵႂႃႇပဵၼ်ပိၵ်ႉၸူႇပိၵ်ႉၸႃႇလူင် ၸိူဝ်းၼၼ်ႉ သေဢမ်ႇဝႃႈ ဢၼ်တီႈပဵၼ်လႆႈၼႆႉ မီးသင် မီးၵၢၼ်ဝိပသၼႃႇ ၵၢၼ်တြႃးၼႆႉၵူၺ်းယဝ်ႉ။ လိူဝ်သေၵၢၼ်ဢၼ်ၼႆႉ ဢီႈသင်ၵေႃႈ ဢမ်ႇၸၢင်ႈမႃးတႅၼ်းပၼ်ႁဝ်း။ ၵွပ်ႈပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈ ၸင်ႇဢုပမႃႇ ပုင်ႇတႅၵ်ႈဝႆႉဝႃႈ ၼီႈၼႆႉ ပေႃးၶႂ်ႈမၼ်းတေဝႃႈၼႆ ၸင်ႇမီးတုၵ်ႉၵတႃႇၵေႃႉၼိုင်ႈ ႁဵတ်းၶႃႈပူႇသထေး ႁဵတ်းၶႃႈပူႇသထေးယဝ်ႉ ၵိၼ်ၸႃႉ ဢမ်ႇမီးမႃးဢဝ်ၵိၼ် ဢမ်ႇမီးဢၼ်ၼုင်ႈမႃးဢဝ် ဢမ်ႇမီးဢၼ်ၵိၼ်မႃးဢဝ် ဢမ်ႇမီးဢၼ်မႆမႃးဢဝ် တႃႇလုၵ်ႈမႃးဢဝ် တႃႇမေးမႃးဢဝ် ႁဵတ်းၵၢၼ်ၶႅၼ်း ယူႇ ယူႇႁိုင်မႃး တုၵ်ႉၵတႃႇၼႆႉ သမ်ႉၸပ်းယေႃးၵႃႇ ၵိၼ်လႆႈ ႁဵတ်းလႆႈ သမ်ႉလႆႈၵႂႃႇဢဝ်ၵိၼ်ယူႇ ပူႇသထေးယူႇတိၵ်းတိၵ်း ၵွႆးယူႇၵွႆးႁိုင် ၵွႆးယူႇၵွႆးပဵၼ်ၼီႈမႃးတိၵ်းတိၵ်း ပဵၼ်ၼီႈမႃးယႂ်ႇမႃးယႂ်ႇမႃး သမ်ႉပေႃးဢၢၼ်ႇပၢၵ်ႇ ဢၢၼ်ႇႁဵင် ဢၢၼ်ႇမိုၼ်ႇ ဢၢၼ်ႇသႅၼ် ၼီႈၼႆႉ ထူမ်ႈႁူဝ်မႃး ၸိူင်ႉၼႆယဝ်ႉ။ ၵမ်းၼႆႉ ပူႇသထေးၼႆႉ ၸင်ႇမႃးဝူၼ်ႉဝႃႈ ဢၢႆႈတုၵ်ႉၵတႃႇၼႆႉ ၼီႈမၼ်းၵေႃႈ ယႂ်ႇမႃးၼမ်မႃးတိၵ်းတိၵ်း၊ ယေႃးၵႃႇမၼ်းၵေႃႈ ၼမ်မႃးတိၵ်းတိၵ်း၊ မၼ်းတေတၢႆယဝ်ႉ။ ပေႃးမၼ်းတၢႆ ပေႃးၼႆ မၼ်းတေတၢႆၶၼ်ၼီႈဢေႃႈ ဝႃႈၼႆ။ ပေႃးၵမ်ႇၵႂႃႇၽၢင်ပၼ်မၼ်း ပေႃးၼႆ မၼ်းတေဢမ်ႇပဵၼ်ၼီႈမၼ်းဢေႃႈ။ ပေႃးဢမ်ႇပဵၼ်ၼီႈ ပေႃးၼႆ ၵမ်းမႃး တေမႃးတၢႆပဵၼ်မူပဵၼ်မႃ တေမႃးတၢႆပဵၼ်ဝူဝ်းပဵၼ်ၵႂၢႆး ၸိူဝ်းၵေႃႈဢမ်ႇႁူႉ။ မၼ်းၵေႃႈႁဵတ်းမႃး ၶႃႈၵေႃႈ မၼ်းထိုင်ၼႆယဝ်ႉ။ မႃး ပူႇသထေး ၸင်ႇၵႂႃႇမိူဝ်းၸူးမၼ်း၊ ဢၢႆႈတုၵ်ႉၵတႃႇ မႃးၼႆႉ ၼီႈၼႆႉၵေႃႈ ဢၼ်ၵဝ်ႇထၢပ်ႈဢၼ်မႂ်ႇ ဢၼ်မႂ်ႇထၢပ်ႈဢၼ်ၵဝ်ႇ ႁဵတ်းၼႆတိၵ်းတိၵ်း။ တေဝႃႈ ပေႃးႁဝ်းမႃးႁဵတ်း ႁဝ်းႁဵတ်းတႅၼ်း ႁႂ်ႈပေႃးပေႇ ပေႃးၼႆၵေႃႈ ဢမ်ႇႁၼ်တီႈပေႇမၼ်းလႆႈ။ ၼီႈၵေႃႈ သမ်ႉပေႃးဢၢၼ်ႇႁူဝ်ပၢၵ်ႇႁူဝ်ႁဵင် ၵႃႈဢၢၼ်ႇႁူဝ်မိုၼ်ႇႁူဝ်သႅၼ်ယဝ်ႉ။ မႃးတူၺ်းတူဝ်မႂ်းၵေႃႈ တႃႇတေႁဵတ်းတႅၼ်းလႆႈၼႆၵေႃႈ တွင်းၸႂ် ယေႃးၵႃႇမႂ်းၵေႃႈ ထူဝ်းမႃးၵူႈဝၼ်းၵူႈဝၼ်း၊ ပေႃးဢမ်ႇထုၵ်ႇမႃး မႂ်းၼႆႉတေတၢႆၶမ်ၼီႈယဝ်ႉ။ ၵူၺ်းၵႃႈ ဢမ်ႇၸၢင်ႈႁိုဝ်မၼ်း ႁႃးလႆႈႁဵတ်းၵေႃႉၵၼ်မႃးၵေႃႈ ထိုင်ယဝ်ႉ။ ႁႂ်ႈမႃးပေႃး ယႃႇပေမီးၼီႈမီးၶွၼ်ႇ ၵဝ်တေပူတ်းဝၢင်းၶႂၢင်းပွႆႇပၼ်မႂ်း။ ၵူၺ်းၵႃႈ ပေႃးမႂ်းဢမ်ႇမီးဢၼ်ပၼ်ၵဝ်ႁေ ဢိတ်းတႄႉၵေႃႈ ၵမ်ႇၸၢင်ႈဢဝ်သႂ်ႇၶႂၢင်းဝႃႈ။ ဢေႃႈ ၶႂၢင်းပၼ်သေၵမ်းၶႃႈ ပူႇသထေးဢေႃႈ။ ဢၼ်ၵဝ်ၶႃႈပၼ်လႆႈၼၼ်ႉ ၵဝ်ၶႃႈတေပၼ်ၶႃႈလႆႈ၊ တေလႆႈပၼ်သင်ၶႃႈ ႁႂ်ႈပေႃးပေႇၵူႈ ၼီႈပူႇသထေးဢေႃႈ။ တၢင်ႇမဵဝ်းတႄႉ ငိုၼ်းၵေႃႈ ၵဝ်ဢမ်ႇၶႂ်ႈလႆႈ၊ ၶမ်းၵေႃႈ ၵဝ်ဢမ်ႇၶႂ်ႈလႆႈ၊ ဢီႈသင်ၵေႃႈ ၵဝ်ဢမ်ႇၶႂ်ႈလႆႈ။ ပေႃးမႂ်းတႅၼ်းလႆႈ တႃႇၵိူဝ်ႁေ လႅမ်ႉၼိုင်ႈတႄႉၵေႃႈ ၵဝ်ပေႃးယဝ်ႉ။ တႃႇၵိူဝ်ႁေ လႅမ်ႉၼိုင်ႈၵူၺ်း။ ပေႃးမႂ်းတႅၼ်းလႆႈ တႃႇၵိူဝ်လႅမ်ႉၵူၺ်း ၵဝ်ပူတ်းဝၢင်းၶႂၢင်းပွႆႇပၼ်မႂ်းလႆႈ မူတ်းမူတ်းဢေႃႈ ၼီႈတင်းၶႃႈၼႆ။ ပူႇသထေးဝႃႈ တႄႉဝႃႈ ပေႃးတႅၼ်းလႆႈ ပေႃးတႅၼ်းလႆႈ၊ ပေႃးဢမ်ႇတႅၼ်းလႆႈၼႆၵေႃႈ ဢမ်ႇၸၢင်ႈႁိုဝ်ယဝ်ႉ။ ဢုပမႃႇမိူၼ်ၼင်ႇၼၼ်ယဝ်ႉဢႃႈ တၵႃႇႁဝ်းၶဝ်သူၵဝ်ဢႃႈ။ ဢၼ်ႁဝ်းမႃးပဵၼ်ၽီပဵၼ်ၵူၼ်း ပဵၼ်သတ်းပဵၼ်သၢင်ၼႆႉ ၵေႃႉၼႆႉ ႁႂ်ႈပေႃးၼီႈလွတ်ႈ ၼီႈဝိပႃႇၵဝူၼ်ႇ ၼီႈၵေႃႉ ၼီႈၵူႈၵေႃႉ ၼီႈတၢင်ႇတၢင်ႇၼႆႉ ၼီႈၵူႈၵေႃႉ။ ဢၼ်ႁဝ်းမႃးလႆႈၶၼ်ႇထႃႇၼႆႉၼႆႉၵေႃႈ ၶၼ်ႇထႃႇတႅၼ်းၼီႈ။ တႄႇဝႃႈ ၼီႈသင်ႇသႃႇရၼႆႉ ပေႃးႁဝ်းတေဢဝ်ၶၼ်ႇထႃႇလူင်ၼႆႉတႅၼ်း ယူႇတီႈတီႈၵူၼ်းၼႆႉ ၵေႃႈဢမ်ႇတေလႆႈ။ ဢဝ်ငိုၼ်းတႅၼ်းၵေႃႈဢမ်ႇတေ၊ ဢဝ်ၶမ်းတႅၼ်းၵေႃႈဢမ်ႇတေ၊ ဢဝ်ဢီႈသင်တႅၼ်းၵေႃႈဢမ်ႇတေ။ တၢင်းဢၼ်ႁဝ်းၵူႈလႄႈ တၢင်းဢၼ်ႁဝ်းတႅၼ်းၼၼ်ႉ မၼ်းဢမ်ႇၼမ်ၵၼ်။ မိူၼ်ၼင်ႇဢၼ်ၸႃႉၼႄ ၶၼ်ႇထႃႇပတိၸ်ႉၸသမုပ်ႉပၢတ်ႈ ၵၢင်ဝၼ်းၼၼ်ႉ ၵႃႇမဝူတ်ႈၶႃႈ ၵိလေႇသႃႇဝူတ်ႈၼၼ်ႉ သမ်ႉၵေႃႈၵူႈ ဝိပႃႇၵဝူတ်ႈလူင်ၼၼ်ႉ သမ်ႉၵေႃႈတႅၼ်း တၼ်ႇႁႃႇ ဢုပႃႇတၢၼ်ႇ ၵႃႇမၽဝ ဢဝိၸ်ႉၸႃႇ သင်ႇၶႃႇရ ၶဝ်ၸိူဝ်းၼႆႉ ပဵၼ်တႃႇၵူႈၼီႈ။ ဝိၺိၺ်ႇ ၼၢမ်ႇရုပ်ႈ သၼ်ႇႁႃႇယတၼ ၽသ်သ ဝေႇတၼႃႇ တၼ်ႇႁႃႇ ဢုပႃႇတၢၼ်ႇ ၽသ်သ ဝေႇတၼႃႇ ဝႃႈၼႆၵေႃႈ ၶဝ်ပႅတ်ႇပႃးၼႆႉ သမ်ႉပဵၼ်ဢၼ်တႅၼ်းၼီႈ။ တၢင်းဢၼ်ၵူႈလႄႈ တၢင်းဢၼ်တႅၼ်းၼၼ်ႉ တီႈလဵဝ် ဢၼ်မႃးတႅၼ်းၼီႈၼႆႉ ၶၼ်ႇထႃႇမီးဢၼ်ၼိုင်ႈၵူၺ်း၊ ၶၼ်ႇထႃႇႁႃႈပႃးၵူၺ်း၊ ရုပ်ႈၼၢမ်ႇသွင်ပႃးၵူၺ်း။ ၼီႈဢၼ်တႅၼ်းဢဝ်ၵူႈၼၼ်ႉ သမ်ႉမီးယူႇၵူႈဝၼ်း ၵူႈဝၼ်း။ ၼီႈဢၼ်ၵူႈၼၼ်ႉ ဢၼ်ႁိုဝ်ၼၼ်ႉ ၵမ်းတႃထုၵ်ႇႁေ ၵမ်းႁူထုၵ်ႇႁေ ၵမ်းၶူႈၼင်ထုၵ်ႇႁေ ၵမ်းလိၼ်ႉထုၵ်ႇႁေ ၵမ်းတူဝ်ထုၵ်ႇႁေ ၵမ်းၸႂ်ထုၵ်ႇႁေ ႁဵတ်းၼႆတိၵ်းတိၵ်း။ ၸင်ႇဝႃႈ ၼီႈသင်ႇသႃႇရႃႇၼႆႉ ပေႃးတေၶၢမ်ႇဢဝ်ၸိူဝ်းၼႆႉတႅၼ်းဢဝ် ဢဝ်ၶၼ်ႇထႃႇလူင်ၼႆႉတႅၼ်းဢဝ်ၵွၼ်ႇ ဢမ်ႇပေလႆႈ ဢမ်ႇပေလႆႈ။ ဢၼ်ႁဝ်းမႃးလႆႈၶၼ်ႇထႃႇၼႆႉ မႃးတႅၼ်းၼီႈ လိူဝ်သေတႅၼ်းၼီႈၶၼ်ႇထႃႇလူင်ၼႆႉ ၵႃႈၼီႈလုၵ်ႈဝႃႈ ၼီႈမေးဝႃႈ ၼီႈၸဝ်ႈဝႃႈ ၼီႈၽူဝ်ဝႃႈ ၼီႈပီႈၼီႈၼွင်ႉဝႃႈ ၼီႈၸဝ်ႈၼီႈၶုၼ်ဝႃႈ ၸိူဝ်းၼႆႉ တႅၼ်း ၵူၼ်းဢီႈၵေႃႉၵိူတ်ႇမႃးလႄႈ မႃးယူႇလၢႆၼႆႉ ၼႆႉၵေႃႈ လႆႈတႅၼ်းၵူႈၵေႃႉ မႃးႁဵတ်းႁႆႈ မႃးႁဵတ်းၼႃး မႃးၵႃႉ မႃးၶၢႆ မႃးၸၢမ်ႇ မႃးပွင် မႃးႁဵတ်းမႃးႁႃ ၼႂ်းလေႃးၵႃႉ တႃႇဢီႈသင်ဝႃႈ တႃႇတႅၼ်းၼီႈသင်ႇသႃႇရႃႇ လွတ်ႈ ပေႃးတၢႆ ၽႂ်ဢမ်ႇပႃးၵႂႃႇႁႄႉၵေႃႈ ၽႂ်ဢမ်ႇဢဝ်ၵႂႃႇႁႄႉၵေႃႈ တၢႆႁႄႉဝႆႉၵႂႃႇ တၢႆႁႄႉဝႆႉၵႂႃႇ။ ဢၼ်မႃးၶူႈႁႆႈၶူႈၼႃးလူင်သမ်ႉပေႃး ဢွၵ်ႇႁူဝ်ပၢၵ်ႇႁူဝ်တေႃႇမၼ်းၼႆၵေႃႈ ဢမ်ႇဢဝ်ၵႂႃႇ။ ဢၼ်မႃးၵႃႉမႃးၶၢႆငိုၼ်းၶမ်းသမ်ႉပေႃး ပေႃးသႂ်ႇတိုၵ်ႉသႂ်ႇသေႃး သႂ်ႇဢုမ်သႂ်ႇဢႅင်ႇႁႂ်ႈလႄႈၽင်ၼႆၵေႃႈ ဢမ်ႇပႃးၵႂႃႇ။ ဢၼ်မႃးပႄႉၸိူဝ်ႉပႄႉၶိူဝ်းသမ်ႉပေႃး ပဵၼ်မၢၼ်ႈပဵၼ်သူၼ် ပဵၼ်မုၵ်ႉပဵၼ်သုမ်းၼႆၵေႃႈ ဢမ်ႇပႃးၵႂႃႇ။ ၽႂ်ၵေႃႈဢမ်ႇပႃးၵႂႃႇ မႃးတႄႇမႃးတင်ႈမႃးႁဵတ်းႁႄႉ ဝႆႉႁႄႉၵႂႃႇတႄႉ။ တႄႇဝႃႈ ႁဝ်းမႃးတႅၼ်းၼီႈၼႆႉ မၼ်းမိူၼ်ၼင်ႇဢီႈသင်ဝႃႈ ဢမ်ႇႁၼ်တီႈၽိတ်း။ တႄႉၵႃႈႁဝ်းၶဝ်သူၵဝ်ႁႃးမႃးတႅၼ်းၼီႈ ပေႃးတၼ်းၶီႈၵူႈၵၼ်ဝႃႈၼၼ်ၼႃႇ။ ၸူႇၸီႇသွင်တူဝ်ၽူဝ်မေး ပေႃးၵႂႃႇမိူဝ်းၺႃး ၵွင်ၶီႈဝူဝ်းယဝ်ႉၵွၼ်ႇ ၵွပ်ႈမိူဝ်းဢဝ်ၶီႈဝူဝ်းၼၼ်ႉ ဢွၼ်လွၼ်ႉ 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 ယူႇၽၢႆႇၵေႃႉ ယူႇၽၢႆႇတူဝ်တူဝ်ႁႂ်ႈလႆႈၵိၼ် ၶႆႇသႂ်ႇၼႂ်းမၼ်းႁႂ်ႈၵိၼ်။ ပေႃးမၼ်းယႂ်ႇတၢၼ်ႇတၢၼ်ႇၵေႃႈၼႆ ဢဝ်ၶဝ်ႈၶုတ်းလိၼ်ႁႂ်ႈလႄႈ ဢဝ်ၶဝ်ႈဢႃႈ ဝႆႉၼႂ်းလိၼ် ၼႂ်းပိုင်ႈလိၼ်ၼၼ်ႉၼႃႇ။ ၵွပ်ႈမိူဝ်းၶုတ်းႁဵတ်းပိုင်ႈလူင်ႁႂ်ႈလႄႈ ၽူဝ်ၵိင်ႇတၢင်ႇ မေးၵိင်ႇတၢင်ႇ ၵိင်ႇ ဢဝ်လိူၼ်မၼ်းဝႃႈ တႄႇဢဝ်တၢၼ်ႇပၢႆၵိင်ႇၵွႆႈ ၵိင်ႇ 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 သမ်ႉပေႃးတၢၼ်ႇ လုၵ်ႈမၢၵ်ႇဢူးၸဵတ်း လုၵ်ႈမၢၵ်ႇပိၼ်း သီႇႁႃႈလုၵ်ႈ လုၵ်ႈလဵဝ်ဢမ်ႇၸႂ်ႈ။ ႁဵတ်းၼႆ ၵိင်ႇဝၼ်းၵိင်ႇၶိုၼ်းယဝ်ႉ ထိုင်တီႈဝႃႈ တေၵႄႇတေၵိူင်ႇ တေပဵၼ်တူႇၸီႇမႃးယဝ်ႉႁိုဝ်ၼႆ မိူၼ်ၼင်ႇၶၢဝ်းၼႆႉ ပိူၼ်ႈသမ်ႉၵႂႃႇမိူဝ်းၶုတ်းၵိၼ်ပႅတ်ႈ ယဝ်ႉယဝ်ႉႁႃႉၼႆ ယဝ်ႉ ပီတေမႃးၼၼ်ႉ သမ်ႉၶိုၼ်းၵႂႃႇႁႃထႅင်ႈ ၵွင်ၶီႈၵႂၢႆး ၶီႈဝူဝ်း သမ်ႉၵႂႃႇမိူဝ်းႁဵတ်းၼၼ်ထႅင်ႈ။ ၵိင်ႇဢဝ်ပီဢဝ်လိူၼ် ဢဝ်လိူၼ်မၼ်းဝႃႈ ဢဝ်ဝၼ်းဢဝ်လိူၼ်မၼ်းဝႃႈ ပေႃးတေၵႄႇတေၵိူင်ႇ တေပဵၼ်တူႇၸီႇယဝ်ႉ ပိူၼ်ႈသမ်ႉၵႂႃႇမိူဝ်းၶုတ်းၵိၼ်တႄႉ။ ႁဵတ်းၼႆယူႇ ၵူႈပီ ၵူႈၽဝ ၵူႈၸၢတ်ႈ ၵၢၼ်တူႇၸီႇၼႆႉ ၸၢင်ႈယဝ်ႉႁဵတ်းပေႃး တၼ်ႇတရႃႇၸီႇဝႃႇယဵဝ်ႈ တၼ်ႇတရႃႇၸီႇဝႃႇ ဝႃႈဢၼ်ဝႃႈ ဢၼ်ႁဝ်းမႃးႁဵတ်း မႃးတႅၼ်းၼီႈသင်ႇသႃႇရႃႇ တၼ်ႇၸူႇၸီႇယဝ်ႉ ဢမ်ႇႁၼ်တီႈယဝ်ႉႁႄႉပွၵ်ႈ ဢမ်ႇႁၼ်တီႈပေႃးႁႄႉပွၵ်ႈ ဢမ်ႇႁၼ်တီႈဝၢႆးႁႄႉပွၵ်ႈ ႁဵတ်းႁႂ်ႈလႆႈဢိမ်ႇၼႆ ဢမ်ႇမီးႁႄႉၵေႃႈ။ ဢေႃႈ ပူႇၼၼ်ႉ မၼ်းတၢႆၵႂႃႇယဝ်ႉဝႃႈ မၼ်းၵိၼ်ဢိမ်ႇယဝ်ႉလႄႈ မၼ်းတၢႆဝႃႈၼႆ ဢမ်ႇဝႃႈႁႄႉၵေႃႈ။ ဢၼ်ၼၼ်ႉၵေႃႈ မၼ်းပႆႇတၼ်းလႆႈၵိၼ်ဝႃႈ ဢၼ်ၼႆႉၵေႃႈ မၼ်းပႆႇတၼ်းလႆႈၵိၼ်ဝႃႈ ဝႃႈၼႆလွၼ်ႉၼၼ်ႉ။ ဢၼ်ၼၼ်ႉၵေႃႈ ႁဵတ်းဢမ်ႇယဝ်ႉဝႃႈ ဢၼ်ၼႆႉၵေႃႈ ႁဵတ်းပႆႇယဝ်ႉဝႃႈ ၵႂႃႇပႆႇယဝ်ႉဝႃႈ ပႆပႆႇယဝ်ႉဝႃႈ ႁဵတ်းပႆႇယဝ်ႉဝႃႈ ၶုတ်းပႆႇယဝ်ႉဝႃႈ ၸွၼ်ႉပႆႇယဝ်ႉဝႃႈ ၽဵဝ်ႈပႆႇယဝ်ႉဝႃႈ ၽုၵ်ႇပႆႇယဝ်ႉဝႃႈ ႁဵတ်းၼႆလွၼ်ႉၼၼ်ႉ။ ယဝ်ႉႁႄႉလႄႈ တၢႆၵႂႃႇၼႆ ၼႆႉၵေႃႈ ဢမ်ႇယဝ်ႉ ဢမ်ႇတူဝ်ႈ ဢမ်ႇယဝ်ႉ ဢမ်ႇတူဝ်ႈလႆႈႁႄႉၵေႃႈ တၼ်ႇတူႇၸီႇ တၢႆၵႂႃႇႁႄႉၵေႃႈ မိူဝ်းတႄႇထႅင်ႈၼႆ ယဝ်ႉႁႃႉ တေလႆႈမိူဝ်းယူႇလီၵိၼ်လီယူႇၼႆ ဢမ်ႇၸႂ်ႈ။ သမ်ႉလူဝ်ႇမိူဝ်းႁဵတ်း မိူဝ်းႁႃ မိူဝ်းၸၢင်ႈ မိူဝ်းပွင် မိူဝ်းၶိုင် ဢမ်ႇမီးၼႃးႁႃၼႃး ဢမ်ႇမီးႁႆႈႁဵတ်းႁႆႈ ႁႃႁႆႈ သင်ယႃႇလႂ် သင်ယႃႇၼၼ်ႉ မေႃသင်ႁဵတ်းၼၼ်ႉ ၸၢမ်းၼႂ်းလေႃးၵႃႉ ၸိူဝ်းၼႆႉ သမ်ႉပေႃးဢမ်ႇယဝ်ႉ ဝႃႈႁဵတ်းၵေႃႈ ဢီႈသင်ၼႆ ပေႃးၼႆ ၵူၼ်းတႅၼ်းၼီႈသင်ႇသႃႇရႃႇ တေႃႇဝၼ်းမိူဝ်ႈၼႆႉ ဢၼမတၵ်ႉၵ တၼ်ႇတရႃႇလူင် တၵႃႇႁဝ်းၶဝ်သူၵဝ်ႁႃးၼႆႉ တႅၼ်းမႃး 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 သမ်ႉပေႃးဢဝ်ၵမ်ႇၽႃႇမၼ်းဝႃႈ မိူၼ်ၼင်ႇ ႁေႃးဝႆႉ ဢီႈသင်ၼၼ်ႉ ၸီႇဝႃႇယေး ၵွင်လုၵ်ႈလူင်ၼၼ်ႉယဝ်ႉ။ ၶၼ်ႇထႃႇလူင်ႁဝ်းၼႆႉ မႃးဢဝ်ၸုၼ်ႉသႂ်ႇ ထၢတ်ႈသႂ်ႇ ၸုၼ်ႉသႂ်ႇ ထၢတ်ႈသႂ်ႇ ၼင်လိၼ်မိူင်းၵူၼ်း ၼႃၵွပ်ႈဢီႈသင် ၼႃၵွပ်ႈၶၼ်ႇထႃႇလူင်ႁဝ်း တၢႆႁႂ်ႈၵိူတ်ႇႁႄႈ တၢႆႁႂ်ႈၵိူတ်ႇႁႄႈ ၵိူတ်ႇႁႄႈ တၢႆႁႄႈၼႆ။ ပေႃးတၢႆယဝ်ႉၵေႃႈ ပဵၼ်ၼင်လိၼ်မိူင်း သမ်ႉၶိုၼ်းၵိူတ်ႇထႅင်ႈ သမ်ႉၶိုၼ်းပဵၼ်ၼင်လိၼ် တၢႆႁႄႈ ပဵၼ်ၼင်လိၼ်မိူင်းႁႄႈၼႆ။ ၸင်ႇဝႃႈ ၶီႈၵေႃႈ ၶိုၼ်းၶီႈၼိူဝ်ၼင်လိၼ်မိူင်း ယူႇၵေႃႈ ၶိုၼ်းၶီႈၼိူဝ်ပႃႇႁဵဝ်ႈ ၵိၼ်ၼိူဝ်ပႃႇႁဵဝ်ႈ ၼွၼ်းၼိူဝ်ပႃႇႁဵဝ်ႈ ၵိူတ်ႇၼိူဝ်ပႃႇႁဵဝ်ႈ ၶိုၼ်းတၢႆၼိူဝ်ပႃႇႁဵဝ်ႈ ႁဝ်းထၢၵ်ႇၵၼ်ယူႇတိၵ်းတိၵ်း။ ၵွပ်ႈပိူဝ်ႈၸိူင်ႉၼၼ် ၽဝလူင်ႁဝ်းၼႆႉ မၼ်းၼမ်ၵႃႈႁိုဝ်ၼိုင်ႈ ၶိင်းၵူၼ်းယိင်းၵေႃႉၼႆႉ ပထဝီၼင်လိၼ်မိူင်းၵူၼ်း လုၵ်ႉ 240,000 တၢင်းၼႃမၼ်း လုၵ်ႉ 240,000 ၼႆႉ ၵႃႈၼႆႉ ဢၼ်လွတ်ႈပႃႇႁဵဝ်ႈႁဝ်းၼႆႉ တႃႇတီႈပၢႆၸဵမ်ၸဵမ်ဢမ်ႇမီး။ တၢင်းႁိုင်တၢင်းႁီး တၢင်းယႂ်ႇတၢင်းၵႂၢင်ႈ ထၢင်ႇသြႃႇလူင်ႁဝ်းၼႆႉ ၸင်ႇဝႃႈ ဢၵျွင်းလုၵ်ႉၵႃႈလႂ် တေလုၵ်ႉၵႃႈလႂ် တင်ႈမႃးၼႆ တေႃႇတေႃႇမႃးၵူႈလႂ် တေႃႇပေႃးထိုင်မႃးဝၼ်းမိူဝ်ႈၼႆႉ ႁဵတ်းသင် ၽႂ်မႃးၼႆၵေႃႈ မႃးတႅၼ်းၼီႈထၢင်ႇသြႃႇ။ ပီႈဢဝ်ႁႃႉၼႆ ၵေႃႉၼႆႉ ပီႈႁေၵႂႃႇၼႆ မီးလႄႈ ၽြႃးရႁၢၼ်းတႃႇ ၸင်ႇဝႃႈ ၽြႃးရႁၢၼ်းတႃႇၶဝ်ၸဝ်ႈၼႆႉ ပီႈႁေၵႂႃႇယဝ်ႉ။ သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၢၼ်းတႃႇၶဝ်ၸဝ်ႈ ၸိူဝ်းၼႆႉ ပီႈဢဝ်ၼီႈထၢင်ႇသြႃႇ။ ၵွပ်ႈပိူဝ်ႈပီႈၼီႈထၢင်ႇသြႃႇယဝ်ႉ ပေႃးၼႆ ၸင်ႇလႆႈမိူဝ်းသၢင်ႈ ၼိပ်ႉပၢၼ်ႇၶျၢမ်းသႃႇယဝ်ႉ။ ၸိူဝ်းဢၼ်တင်းၸိူဝ်း ၵိူတ်ႇၵိူတ်ႇတၢႆတၢႆ ၵိူတ်ႇၵိူတ်ႇတၢႆတၢႆ ၵိူတ်ႇၵိူတ်ႇႁဵတ်းၼႆ ၸၢင်ႈယဝ်ႉၸၢင်ႈဝၢႆးၼႆ ပီႈ ၸင်ႇဝႃႈ ႁႂ်ႈပေႃးပီႈၼႆႉ တေလႆႈႁဵတ်းၼင်ႇႁိုဝ်ၼိုင်ႈ ပေႃးတၢင်းယူႇလၢႆယူႇလွင်ႈ ၸိူဝ်းၼႆႉ ၸၢင်ႈပီႈ ၸၢင်ႈပီႈသေပွၵ်ႈ။ ၸင်ႇဝႃႈ တွၼ်ႈတႃႇပုၼ်ႈၽွၼ်းတၵႃႇႁဝ်းၶဝ်သူၶဝ်ဝႃႈ ႁႂ်ႈပေႃးပီႈလႆႈၼီႈထၢင်ႇသြႃႇ တေဢဝ်ဢီႈသင်တႅၼ်း မိူၼ်ၼင်ႇဝႃႈ ပေႃးဢမ်ႇႁဵတ်းၵၢၼ်မၵ်ႉၵၢၼ်ၽူဝ်ႇၵၢၼ်ၼိပ်ႉပၢၼ်ႇ မီးဢၼ်တႅၼ်း မီးဢၼ်တႅၼ်းလႆႈ။ မီးလုၵ်ႈၵေႃႈဢမ်ႇပီႈလႆႈ မီးမေးၵေႃႈဢမ်ႇပီႈလႆႈ မီးၽူဝ်ၵေႃႈဢမ်ႇပီႈလႆႈ မီးပီႈမီးၼွင်ႉၵေႃႈဢမ်ႇပီႈလႆႈ မီးၸဝ်ႈမီးၶုၼ်ၵေႃႈဢမ်ႇပီႈလႆႈ မီးၸဝ်ႈၵဝ်ႇ တူဝ်ၸဝ်ႈၵဝ်ႇၼႆႉၵေႃႈ ဢမ်ႇၸၢင်ႈႁႂ်ႈပီႈလႆႈ။ ၸင်ႇဝႃႈ ဢၼ်တိုၵ်းသူၼ်းၼႆႉလႄႈ ႁႂ်ႈႁဵတ်းၵၢၼ်လီ ၵၢၼ်မျၢတ်ႈ ၵၢၼ်မၵ်ႉ ၵၢၼ်ၽူဝ်ႇ ၵၢၼ်ဝိပသၼႃႇၼႆႉ မၼ်းပဵၼ်ၵၢၼ်တႅၼ်းၼီႈထၢင်ႇသြႃႇ။ ပေႃးပဵၼ်ၼီႈထၢင်ႇသြႃႇၼႆ ၸင်ႇတေၵႂႃႇလႆႈၼိပ်ႉပၢၼ်ႇ၊ ပေႃးဢမ်ႇပဵၼ်ၼီႈထၢင်ႇသြႃႇၼႆ ၵႂႃႇလႆႈၼိပ်ႉပၢၼ်ႇ။ ၼီႈထၢင်ႇသြႃႇၼႆႉ ဢဝ်ယင်းၵေႃႈဢမ်ႇပဵၼ်။ သုတ်းတီႈဝႃႈ ဢဝ်ၶၼ်ႇထႃႇလူင်ႁဝ်းၼႆႉတႅၼ်းၼေႃႈ၊ တေႃႇတင်းဝႃႈ ပႆႇပဵၼ်လႆႈဝႃႈ။ ၼႆႉၼႆႉ ၽြႃးပဵၼ်ၸဝ်ႈၵေႃႈ ဢုပမႃႇၵျႃႉဝႆႉ မၢတ်ႈတၢၼ်ႇဝႃႈ ၸူဝ်ႈယၢမ်းၽွင်းလႅမ်ႉၵိူဝ်ဢွၼ်ႇ ယဵၼ်ၵမ်းၼၼ်ႉၵူၺ်း၊ ၸူဝ်ႈဢရသႃႇၵိူဝ်ပႆႇႁၢႆ ၼိူဝ်ပၢႆလိၼ်ႉႁဝ်းၼၼ်ႉၵူၺ်း။ တမႅတ်ႉတပူဝ်ႇ ဢၼ်ဝႃႈၼၼ်ႉ မၼ်းမီးၶၼၢတ်ႈၵူၺ်း။ မိူဝ်ႈမၼ်းၵူး မိူဝ်ႈမၼ်းၵူး မိူဝ်ႈဢၼ်တြႃးတူၵ်း မိူဝ်ႈဢၼ်တြႃးလႆႈ မိူဝ်ႈဢၼ်ၵိၸ်ႉၸႃႉႁဝ်းယဝ်ႉတူဝ်ႈ ဢၼ်ဝႃႈၼၼ်ႉ မီးၶၼၢတ်ႈၵူၺ်း ယၢမ်းၽွင်းတၢင်းႁိုင်မၼ်း ဢမ်ႇႁိုင်သင်ၵႃႈ။ ပေႃးမၼ်းၵူးမိူဝ်ႈၸိူဝ်းၼင်ႇၼၼ်ၼၼ်ႉ မီးၸူဝ်ႈတၢၼ်ႇဢရသႃႇ ၵိူဝ်တၢၼ်ႇၼိူဝ်ပၢႆလိၼ်ႉႁဝ်းလႄႈ ပႆႇတၼ်းႁၢႆၼၼ်ႉၵူၺ်း မၼ်းယဝ်ႉဢႃႈ။ မိူဝ်ႈဢႃးထုၵ်ႇမၼ်းၼႆႉတႄႉ ပဵၼ်ယၢမ်းၽွင်းတႅၼ်းမၼ်းယဝ်ႉ။ ၸင်ႇဝႃႈ ဢၼ်တေတႅၼ်းၼီႈသင်ႇသႃႇရၼႆႉ လိူဝ်ႁႄႉၵၢၼ်လီၵၢၼ်မျၢတ်ႈ ၵၢၼ်ဝိပသၼႃႇၼႆႉ မီးသင်ဝႃႈ။ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈ ၸင်ႇမႃးတႅၵ်ႈတူၼ်ႈႁူဝ်သေႃႇသူၵဝ်ႁႃး၊ ၸင်ႇမႃးဝႆႉပၼ်လွင်ႈၵျၢင်ႉတၢင်းၵမ်ႁင်းသူၵဝ်ႁႃး သတိပထၢၼ်ႇသီႇပႃး ၵႃႇယႃႇၼုပသၼႃႇသတိပထၢၼ်ႇ ၼႆႉၵေႃႈပဵၼ်တၢင်းၵၢၼ်တႅၼ်းၼီႈ၊ ဝေႇတၼႃႇၼုပသၼႃႇသတိပထၢၼ်ႇ ၼႆႉၵေႃႈပဵၼ်တၢင်းၵၢၼ်တႅၼ်းၼီႈ၊ စိတ်ႉတႃႇၼုပသၼႃႇသတိပထၢၼ်ႇ ၼႆႉၵေႃႈပဵၼ်တၢင်းၵၢၼ်တႅၼ်းၼီႈ၊ ထမ်ႇမႃႇၼုပသၼႃႇသတိပထၢၼ်ႇ ၼႆႉၵေႃႈပဵၼ်တၢင်းၵၢၼ်တႅၼ်းၼီႈသင်ႇသရႃႇ။ ၵႃႇယႃႇၼုပသၼႃႇသတိပထၢၼ်ႇ ဢၼ်ၼၼ်ႉ တီႈတၢင်းဝႃႈ ၵႃႇယႃႇၼၼ်ႉၼႃႇ တူၺ်းတီႈတူဝ်ႁဝ်း တူၺ်းတီႈတူဝ် တူဝ်လူင်ႁဝ်းၼႆႉ ၵမ်းၶူတ်းႁေ ၵမ်းယဵတ်ႇႁေ ၵမ်းၼွၼ်းႁေ ၵမ်းလုၵ်ႉႁေ ၵမ်းၼင်ႈႁေ ၵမ်းၵႂႃႇႁေ ၵမ်းပႆႁေ ၵမ်းၽႅပ်ႉႁေ ၵမ်းမိုၼ်းႁေ ၵမ်းဢႃႈႁေ ၵမ်းထုၵ်ႇႁေ ႁဵတ်းၼႆယူႇတိၵ်းတိၵ်း ႁူႉၸွမ်း ႁူႉၸွမ်းလွင်ႈတူဝ်ၶၼ်ႇထႃႇ တူင်ႉၼိုင်တၢင်းလူင်ၼၼ်ႉ တူဝ်ႁဝ်းတူင်ႉၼိုင်တၢင်းလူင် ၵႂႃႇႁႂ်ႈႁူႉ ပႆႁႂ်ႈႁူႉ ၶူတ်းႁႂ်ႈႁူႉ ယဵတ်ႇႁႂ်ႈႁူႉ ၵိၼ်ႁႂ်ႈႁူႉ ၼွၼ်းႁႂ်ႈႁူႉ မိုၼ်းတႃႁႂ်ႈႁူႉ ၽႅပ်းတႃႁႂ်ႈႁူႉ လၢတ်ႈၵႂၢမ်းႁႂ်ႈႁူႉ ႁူႉၸွမ်းလွင်ႈတူဝ်တူင်ႉၼိုင်တၢင်းလူင်ၼၼ်ႉ ႁွင်ႉဝႃႈ ၵႃႇယႃႇၼုပသၼႃႇသတိပထၢၼ်ႇ။ စိတ်ႉတႃႇၼုပသၼႃႇသတိပထၢၼ်ႇ ဢၼ်ဝႃႈၼၼ်ႉ ၸႂ်ႁူ ၸႂ်တႃ ၸႂ်ၶူႈၼင် ၸႂ်လိၼ်ႉ ၸႂ်ၸၢတ်ႈ ၸႂ်တဵၼ်းတႃး ၸႂ်ႁူႉလူမ်းၶဝ်ႈ ၸႂ်ႁူႉလူမ်းဢွၵ်ႇ ၸိူဝ်းၼႆႉ ၸႂ်ၶႂ်ႈၵႂႃႇ ၸႂ်ၶႂ်ႈပႆ ၸႂ်ၶႂ်ႈၵိၼ် ၸႂ်ၶႂ်ႈၼွၼ်း ၸႂ်ၶႂ်ႈတူင်ႉ ၸႂ်ၶႂ်ႈၼိုင် ၸႂ်ၶႂ်ႈၶူတ်း ၸႂ်ၶႂ်ႈယဵတ်ႇ ၸႂ်ၶႂ်ႈလၢတ်ႈ ၸႂ်ၶႂ်ႈၸႃ ၸႂ်ၶႂ်ႈႁႆႈ ၸႂ်ၶႂ်ႈၶူဝ် ၸႃႉၵႂႃႇၸႂ်တင်းလူင် ပေႃႇမႃးၼၼ်ႉ ဢေႃႈ ၼႆႉၸႂ်ၶႂ်ႈၼွၼ်း မၢတ်ႈပဵၼ်လူႉ၊ ဢေႃႈ ၼႆႉၸႂ်ၶႂ်ႈၵိၼ် မၢတ်ႈပဵၼ်လူႉ၊ ၼႆႉၸႂ်ၶႂ်ႈလူႇၸရိၵ်ႈ မၢတ်ႈပဵၼ်လူႉ၊ ၼႆႉၸႂ်ၶႂ်ႈဢူမ်ပူႇ မၢတ်ႈပဵၼ်လူႉ၊ ၼႆႉၸႂ်ၶႂ်ႈၶူတ်း မၢတ်ႈပဵၼ်လူႉ၊ ၼႆႉၸႂ်ၶႂ်ႈယဵတ်ႇ မၢတ်ႈပဵၼ်လူႉ။ ၸႂ်ၼၼ်ႉ ၸၢတ်ႈထၢၼ်ႈမႃးဢွၼ်တၢင်း တူဝ်ၼၼ်ႉၸင်ႇပဵၼ်ဝႆႉ။ ပေႃးၸႂ်ၼၼ်ႉ ပေႃးဝႃႈၼႆ တူဝ်ၼၼ်ႉပဵၼ်။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁူႉၸွမ်းၸႂ်လႄႈ မၢတ်ႈပဵၼ်လူႉ ပေႃးၼႆ ႁွင်ႉဝႃႈ စိတ်ႉတႃႇၼုပသၼႃႇသတိပထၢၼ်ႇ။ ဝေႇတၼႃႇၼုပသၼႃႇသတိပထၢၼ်ႇ ဝေႇတၼႃႇၼၼ်ႉ သုၶဝေႇတၼႃႇ တုၵ်ႉၶဝေႇတၼႃႇ ဢုပဵၵ်ႉၶဝေႇတၼႃႇ သေႃးမၼတ်ႉတဝေႇတၼႃႇ တေႃးမၼတ်ႉတဝေႇတၼႃႇ။ သုၶဝေႇတၼႃႇၼၼ်ႉ လႄႈသင် ဢုပမႃႇမၼ်းၵေႃႈ ဢဝ်ၼင် မၼ်းၸဵပ်းမႃး ၶိုၼ်ႈမႃး ၵႅၼ်ႇမႃး ၼဵတ်းမႃး ၼႃမႃး မႆႈမႃး ၵတ်းမႃး ၸိူဝ်းၼႆႉပဵၼ်တုၵ်ႉၶဝေႇတၼႃႇ။ ၼႂ်းၵႃႈတုၵ်ႉၶဝေႇတၼႃႇၼႆႉ မၼ်းႁၢႆၵႂႃႇလႄႈသင် မၼ်းလူႉၵႂႃႇလႄႈသင် သုၶဝေႇတၼႃႇၼၼ်ႉ သမႃးတၢင်ႇ ဢုပမႃႇမၼ်း ပေႃးမၼ်းၸဵပ်း ပေႃးႁဝ်းမၢတ်ႈတီႈၸဵပ်းၼၼ်ႉ ၸဵပ်းၼၼ်ႉႁၢႆၵႂႃႇပေႃးၼႆ ဢၼ်ၸဵပ်းၼၼ်ႉမႃးတၢင်ႇ ဢၼ်ၸဵပ်းၼၼ်ႉပဵၼ်သုၶဝေႇတၼႃႇ၊ ၸဵပ်းဢၼ်ႁၢႆၵႂႃႇၼၼ်ႉ ပဵၼ်တုၵ်ႉၶဝေႇတၼႃႇ။ ဢုပမႃႇမၼ်း မႆႈ မႆႈၼၼ်ႉ ပဵၼ်တုၵ်ႉၶဝေႇတၼႃႇ။ ပေႃးမၢတ်ႈယူႇလႄႈသင်၊ ဢမ်ႇၼၼ်လႄႈ ဢဝ်ဝီးဢွၼ်ႇဝီးပၼ်လႄႈသင်၊ ဢမ်ႇၼၼ်လႄႈ လူမ်းၵတ်းဢွၼ်ႇမႃးထွင်းလႄႈသင်။ ပေႃးဝႃႈ ဝီးဢွၼ်ႇဝီးပၼ်လႄႈ မၼ်းၵတ်းမႃး၊ လူမ်းဢွၼ်ႇမႃးထွင်းပၼ်လႄႈ မၼ်းၵတ်းမႃး ပေႃးၼႆ တုၵ်ႉၶဝေႇတၼႃႇၼၼ်ႉ ၶၢႆႉပႅတ်ႈသေ ၶျုပ်ႉပႅတ်ႈသေယဝ်ႉ။ သုၶဝေႇတၼႃႇ ၵတ်းယဵၼ်လီၼၼ်ႉ မႃးတၢၼ်ႇ။ ၶူမ်းမၼ်း ၶူမ်းၼၼ်ႉ ပေႃးဝႃႈမၼ်းၶူမ်းမႃး ပေႃးႁဝ်းမၢၼ်ႇ ၶူမ်းၼၼ်ႉပဵၼ်တုၵ်ႉၶဝေႇတၼႃႇ။ ပေႃးမၢၼ်ႇမႃး ပေႃးၼႆ ၶူမ်းၼၼ်ႉႁၢႆၵႂႃႇ ဢၼ်ၶူမ်းၼၼ်ႉမႃးတၢၼ်ႇ။ ၶူမ်းၼၼ်ႉပဵၼ်တုၵ်ႉၶဝေႇတၼႃႇ ဢၼ်ၶူမ်းၼၼ်ႉပဵၼ်သုၶဝေႇတၼႃႇ။ ၸိူင်ႉၼႆ ပုတ်ႈၵၼ်ပေႃႉ ၸင်ႇဝႃႈ တုၵ်ႉၶ သုၶ။ ယဝ်ႉ ပေႃးတႃႁဝ်းႁၼ် ႁူႁဝ်းငိၼ်း ၶူႈၼင်ႁဝ်းၼူမ် လိၼ်ႉႁဝ်းၵိၼ် ဢၼ်ၼႆႉႁွင်ႉဝႃႈ ဢုပဵၵ်ႉၶႃႇဝေႇတၼႃႇ။ ပေႃးတီႈတူဝ်ႁဝ်းတၢင်းလူင် တီႈၸႂ်ႁဝ်းတၢင်းလူင် ႁွင်ႉဝႃႈ သုၶ တုၵ်ႉၶဝေႇတၼႃႇ။ ပေႃးဝႃႈ ႁူ တႃ ၶူႈၼင် လိၼ်ႉ ၼႂ်းၵႃႈသီႇတီႈၼႆႉ ႁွင်ႉဝႃႈ ဢုပဵၵ်ႉၶႃႇဝေႇတၼႃႇ။ တႃႁဝ်းႁၼ်လႄႈသင် ႁူႁဝ်းငိၼ်းလႄႈသင် ၶူႈၼင်ႁဝ်းၼူမ်လႄႈသင် လိၼ်ႉႁဝ်းၼၼ်ႉ ၵိၼ်ဢရထႃႇလႄႈသင် ၸိူဝ်းၼၼ်ႉ တေလႆႈႁူႉၸၵ်းဝႃႈ မၼ်းပဵၼ်ဢုပဵၵ်ႉၶႃႇဝေႇတၼႃႇ။ ပေႃးမၼ်းပေႃႇတီႈတူဝ်လႄႈသင် ပေႃႇတီႈၸႂ်လႄႈသင် တေလႆႈႁူႉၸၵ်းဝႃႈ မၼ်းပဵၼ်သုၶဝေႇတၼႃႇ တုၵ်ႉၶဝေႇတၼႃႇ။ ပေႃးမၼ်းပေႃႇတီႈၸႂ် သေႃးမၼတ်ႉတဝေႇတၼႃႇ တေႃးမၼတ်ႉတဝေႇတၼႃႇ။ သေႃးမၼတ်ႉတဝေႇတၼႃႇၼၼ်ႉ ၸႂ်ႁူမ် ၸႂ်သုမ်း ၸႂ်ပျေႃႇ ၸႂ်သိူဝ်း။ ၵမ်းၼိုင်ႈၵူၺ်းႁိုဝ် ၸႂ်ၶီၼၼ်ႉ သမ်ႉပေႃးမႃးပေႃႇ၊ ၸႂ်လမ်ၼၼ်ႉ ပေႃးမႃးပေႃႇ၊ တေႃးသၼၼ်ႉ ပေႃးမႃးပေႃႇ၊ ၶႆႈသၼၼ်ႉ ပေႃးမႃးပေႃႇ၊ ၸႂ်ၶၢၼ်ႉၼၼ်ႉ ပေႃးမႃးပေႃႇ။ ၼႆႉ သေႃးမၼတ်ႉတဝေႇတၼႃႇ တေႃးမၼတ်ႉတဝေႇတၼႃႇ ပုတ်ႈပႆႇၸၼ်ႉၵၼ်။ သေႃးမၼတ်ႉတဢၼ်ၼၼ်ႉ ၸႂ်ၵတ်း ၸႂ်ယဵၼ် ၸႂ်ၶျၢမ်းသႃႇ ၸႂ်ပျေႃႇ ၸႂ်သိူဝ်း ၸႂ်ယုမ်ႉ ၸႂ်ယၢႆႈ။ တေႃးမၼတ်ႉတဢၼ်ၼၼ်ႉ ၸႂ်လမ် တေႃးသ ၶႆႈၸႃႉ ၶႆႈႁႆႈ ၸီႉၸီႉငဝ်းငဝ်း ၼၼ်ႉပဵၼ် သေႃးမၼတ်ႉတဝေႇတၼႃႇ။ ပေႃးၸူးၸွမ်းၸိူင်ႉၼႆၼႆႉ ႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၼႃႇ။ ပေႃးၸိူဝ်းၼႆႉတင်းမူတ်းပေႃးၼႆ လႆႈႁၼ်မၼ်းပဵၼ်ႁေ လူႉႁေ ပဵၼ်ႁေ လူႉႁေ ပုတ်ႈပႆႇၸၼ်ႉၵၼ်ယူႇ။ ဢၼ်လႂ်ၵေႃႈ မႃးမီးဝႆႉသေသေ ၼႆႉၼႆႉၵူၺ်း။ ပေႃးမၼ်းပဵၼ်မႃး ႁႂ်ႈမၼ်းတေလူႉဢႃႈ၊ ပေႃးမၼ်းပဵၼ်မႃး ႁႂ်ႈမၼ်းတေလူႉဢႃႈၼႆ မိူဝ်ႈမၼ်းပဵၼ်ၼၼ်ႉ ႁဝ်းႁူႉ၊ မိူဝ်ႈမၼ်းလူႉၼၼ်ႉ တေလႆႈႁၼ်ၸွမ်း။ ယႃႇပေႁႂ်ႈႁၼ်ဢၼ်ပဵၼ်လၢႆလၢႆၵူၺ်း၊ မိူဝ်ႈလူႉၼၼ်ႉၵေႃႈ တေလႆႈႁၼ်။ ႁၼ်မိူဝ်ႈလူႉသေယဝ်ႉ ဢမ်ႇၵႃး မိူဝ်ႈမၼ်းမီးၼၼ်ႉၵေႃႈ ႁႂ်ႈပေႃးႁၼ်။ ဢုပမႃႇမၼ်း တၵႃႇႁဝ်းၶဝ် ဢၼ်ငိၼ်းမႃးမိူဝ်ႈဝႃး ႁၼ်မႃးမိူဝ်ႈဝႃး ၼူမ်မႃးမိူဝ်ႈဝႃး ၵိၼ်မႃးမိူဝ်ႈဝႃးၼၼ်ႉ ပဵၼ်ႁေ လူႉႁေ ဢမ်ႇမီးယဝ်ႉၼႆ